ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉဢူၺ်းသီႇတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈထႆးၵႂၢမ်းထႆးၸိူဝ်းမေႃဝႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၾဵတ်ႉပုၵ်ႉၼႆႉၶႃႈၼေႃႈ။ ၵေႃႈ ပိုတ်ႇၾဵတ်ႉပုၵ်ႉ တိုၵ်ႉလႆႈပိုတ်ႇမႃးမႂ်ႇၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးတူၺ်းယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ၊ တဵၵ်းလၢႆႉပၼ်ဢိတ်းၼိုင်ႈၼႆႉၶႃႈၼေႃႈ၊ ၾေႃးလူဝ်းၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ လၢႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႂ်းတၢင်းယူႇထုပ်ႉၼႆႉၵေႃႈ တေမီး SKL ဝီႇတီႇဢူဝ်ႇၼႆႉၶႃႈၼေႃႈ၊ SAI SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ပဵၼ်ယူႇထုပ်ႉၼႆႉတႄႉၵေႃႈ ၵူၼ်းႁူႉၸၵ်းတေၼမ်ယူႇဢိတ်းၼိုင်ႈၼႆႉၶႃႈၼေႃႈ။ ၵေႃႈမီးၵူၼ်းတိတ်းတၢမ်းယူႇ 7000 ပၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၽဵတ်ႉမႂ်ႇၼႆႉၶႃႈၼေႃႈ၊ လိၵ်ႈထႆးၵႂၢမ်းထႆးၸိူဝ်းမေႃဝႆးၼႆႉၶႃႈၼေႃႈ။ ဢေႃႈၶႃႈ တေၶတ်းၸႂ်ႁဵတ်းဝီႇတီႇဢူဝ်ႇသေ ၶိုၼ်ႈပၼ်ပီႈၼွင်ႉၶဝ်တိၵ်းတိၵ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈလႆႈႁဵတ်းၶႅပ်းႁၢင်ႈသေ ၽူတ်ႉဝႆႉၼႆႉၶႃႈၼေႃႈ။ မီးယူႇၶေႃႈၵႂၢမ်းၼိုင်ႈၼႆႉၶႃႈၼေႃႈ၊ ဢၼ်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးသပ်းလႅင်းၼႄ ၼွင်ႉၼွင်ႉၸိူဝ်းလဵပ်ႈႁဵၼ်းလိၵ်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ ၸိူဝ်းဢၼ်ႁူႉယဝ်ႉၵေႃႈ ၶၢမ်ႈၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် you have other, you have yourself ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ you have other, you have yourself ၵေႃႈ ဢၼ်ၼႆႉၵေႃႈတေပဵၼ် you ၵေႃႈ ၶုၼ်ၼႆႉၶႃႈ ပဵၼ်သူၼႆႉၶႃႈၼေႃႈ။ have တူဝ်ၼႆႉၵေႃႈတေပဵၼ် ၸွႆႈလိူဝ်ၼႆႉၶႃႈၼေႃႈ။ other ၼႆႉ ဢၼ်ၼႆႉၵေႃႈတေပဵၼ် ၵူၼ်းတၢင်ႇၵေႃႉၼႆႉၶႃႈၼေႃႈ၊ ၵူၼ်းတင်းၼမ်ၼႆႉၶႃႈၼေႃႈ။ ယဝ်ႉၵေႃႈတေမီး လႄႈၵေႃႈ you ၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ သူၶဝ်ၼႆႉၶႃႈၼေႃႈ။ have ၵေႃႈ ၸွႆႈလိူဝ်ၼႆႉၶႃႈၼေႃႈ။ yourself ၼႆႉၵေႃႈ တူဝ်ႁဝ်းၶႃႈၼၼ်ႉဢဵင်ၼႆႉၶႃႈ၊ တူဝ်ႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးပဵၼ်လိၵ်ႈထႆးၼႆႉၶႃႈၼေႃႈ ၵေႃႈတေဝႃႈ คุณช่วยคนอื่น คุณช่วยตัวเอง ၼႆႉၶႃႈၼေႃႈ။ คุณช่วยคนอื่น คุณช่วยตัวเอง ၼႆႉၶႃႈၼေႃႈ။ ဢၼ်ၼႆႉ คุณ ၵေႃႈ မၼ်းဝႃႈ သူၼႆႉၶႃႈၼေႃႈ၊ ช่วย ၼႆႉၵေႃႈ ၸွႆႈလိူဝ်ၼႆႉၶႃႈၼေႃႈ။ คุณ ၼႆႉ คน ၼႆႉၶႃႈၼေႃႈ၊ ဢၼ်ၼႆႉပဵၼ် คน ၼႆႉၶႃႈ၊ ၵူၼ်းတၢင်ႇၵေႃႉ ၵူၼ်းၼႆႉၶႃႈၼေႃႈ။ ယဝ်ႉၵေႃႈ อื่น ၼႆႉၶႃႈၼေႃႈ၊ อื่น ၼႆႉၶႃႈၼေႃႈ၊ อื่น ၼႆႉတေပဵၼ်တၢင်ႇၵေႃႉၼႆႉၶႃႈၼေႃႈ။ คุณช่วยคนอื่น ၵေႃႈတေပဵၼ်ဝႃႈ ႁဝ်းၼႆႉၶႃႈၼေႃႈ ၸွႆႈၼႆႉၶႃႈၼေႃႈ ၵူၼ်းၼႆႉၶႃႈၼေႃႈ တၢင်ႇၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ คุณช่วยตัวเอง ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ ဢဝ်ငၢႆႈငၢႆႈၵေႃႈ မိူၼ်ၸိူင်ႉဝႃႈ မႂ်းၸွႆႈၵူၼ်းတင်းၼမ် ၵူၼ်းတၢင်ႇၵေႃႉ ၵေႃႈမႂ်းၸွႆႈတူဝ်မႂ်းၼႆႉၶႃႈၼေႃႈ။ ဢေႃႈၶႃႈ တေပွင်ႇဝႃႈၸိူင်ႉၼၼ်ၼႆႉၶႃႈၼေႃႈ။ ဢေႃႈၶႃႈ คุณช่วยคนอื่น คุณช่วยตัวเอง ၼႆႉၶႃႈၼေႃႈ။ ၵေႃႈ ႁဝ်းၵေႃႈမႃးတႅၵ်ႇၼိုင်ႈၵၼ် ၵမ်းတေႃႇၵမ်း ၵႂၢမ်းတေႃႇၵႂၢမ်းၼႆႉၶႃႈၼေႃႈ၊ ၼိုင်ႈတူဝ်တေႃႇၼိုင်ႈတူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ คุณช่วย ၼႆႉၶႃႈၼေႃႈ ตัวเอง ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈပွင်ႇမၼ်း မိူၼ်ၸိူင်ႉႁိုဝ်ၶႃႈလႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေသပ်းလႅင်းၼႄၼႆႉၶႃႈၼေႃႈ။ ပေႃးပဵၼ်လိၵ်ႈၵႂၢမ်းတႆးၼႆႉၵေႃႈ ဢၼ်ၼႆႉတေပဵၼ်ၵႂၢမ်းမၢၼ်ႈၼႆႉၶႃႈၼေႃႈ။ ၵႂၢမ်းမၢၼ်ႈၼႆႉၵေႃႈ တေငၢႆႈငၢႆႈၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေဢမ်ႇႁူႉၸၵ်းလိၵ်ႈမၢၼ်ႈၼႆႉၶႃႈ၊ ၵမ်ႈၽွင်ႈၵေႃႈ တေႁူႉၼႆႉၶႃႈၼေႃႈ။ သူများအကျိုးဆောင် ၼႆႉၶႃႈၼေႃႈ၊ ကိုယ့်အကျိုးအောင် ၼႆႉၶႃႈၼေႃႈ။ ဢၼ်ၼႆႉလႆႈႁဵၼ်း ပေႃးႁဵၼ်းသွၼ်ၼႂ်းႁူင်းႁဵၼ်းမၢၼ်ႈၼႆႉ တေလႆႈႁဵၼ်းတင်ႈတႄႇ ၸၼ်ႉ 3 ၸၼ်ႉ 4 ၸိူဝ်းၼၼ်ႉၵေႃႈ တေပႃးၼႆႉၶႃႈၼေႃႈ။ သူများအကျိုးဆောင် ကိုယ့်အကျိုးအောင် ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပေႃးလၢတ်ႈၼမ်ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မႃးလၢတ်ႈလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ၵႂၢမ်းတႆးႁဝ်း ပွင်ႇဝႃႈသင်လႃႇၼႆႉၶႃႈၼေႃႈ။ ၵေႃႈပွင်ႇဝႃႈ ၸွႆႈၵူၼ်းတင်းၼမ်သေ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ်ၼႆႉၶႃႈၼေႃႈ။ ဢေႃႈၶႃႈ ၸွႆႈၵူၼ်းတင်းၼမ်သေ ႁဵတ်းႁႂ်ႈတူဝ်ၵဝ်ႇဢွင်ႇမၢၼ်ၼႆႉၶႃႈၼေႃႈ။ မိူဝ်ႈၶၢဝ်းၶဝ်ယူႇၵျွင်းၼႆႉၶႃႈၼေႃႈ၊ မိူဝ်ႈၵေႃႉလဵၵ်ႉလဵၵ်ႉၼႆႉၶႃႈၼေႃႈ၊ ယူႇၵျွင်းမၢၼ်ႈၶႃႈၼေႃႈ၊ ဢမ်ႇပေႃးႁူႉတီႈပွင်ႇလီၼႆႉၶႃႈၼေႃႈ။ ၵေႃႈ ႁၼ်ပိူၼ်ႈဝႃႈ သူများအကျိုးဆောင် ကိုယ့်အကျိုးအောင် ၼႆႉၶႃႈၼေႃႈ၊ ၸွႆႈၵူၼ်းတင်းၼမ်သေ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ်ၼႆႉၶႃႈၼေႃႈ။ ၵူၺ်းၵႃႈ တၢင်းဝူၼ်ႉလုၵ်ႈဢွၼ်ႇမိူဝ်ႈၼၼ်ႉ မၼ်းဝူၼ်ႉဢမ်ႇထိုင်ၼႆႉၶႃႈၼေႃႈ။ ဝႃႈၸိူင်ႉႁိုဝ်ၶႃႈၼႆ မီးၵႂၢမ်းထၢမ်ၼႂ်းၸႂ်တူဝ်ၸဝ်ႈၵဝ်ႇဝႃႈ ၸိူင်ႉႁိုဝ်ၶႃႈ ၸွႆႈၵူၼ်းတင်းၼမ်သေ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ် ၵေႃႈ တၢင်းဝူၼ်ႉလုၵ်ႈဢွၼ်ႇမၼ်းဝူၼ်ႉဝႃႈ ဢၢဝ်ႈ ပေႃးၵႂႃႇၸွႆႈပိူၼ်ႈတင်းဝၼ်းတင်းဝၼ်းတိၵ်းတိၵ်း ႁႂ်ႈတေႁဵတ်းၸိူင်ႉႁိုဝ် ႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ်ၼႆႉၶႃႈၼေႃႈ။ ၵေႃႈမိူၼ်ၸိူင်ႉဝႃႈ ႁူႉဝႃႈမိူၼ်ၸိူင်ႉႁဝ်းယူႇဝၢၼ်ႈၼွၵ်ႈၼႆႉၶႃႈၼေႃႈ မိူဝ်ႈၵွၼ်ႇၼႆႉၶႃႈၼေႃႈ။ ပေႃးၵႂႃႇၸွႆႈၵၢၼ်ပိူၼ်ႈတိၵ်းတိၵ်းၼႆ ၵၢၼ်ႁဝ်းၼႆႉ ဢမ်ႇလႆႈႁဵတ်းယဝ်ႉၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းယူႇဝၢၼ်ႈၼွၵ်ႈၼႆႉ မၼ်းတေမီးၵၢၼ်ၽုင်ႇၵၢၼ်တႃႇ ဢမ်ႇၼၼ်ၵေႃႈ မၢၼ်ႈမႃးၺွပ်းၶျေႃးၵႂႃႇႁဵတ်းၵၢၼ်လူၵ်ႉဢႃးပေႇၼႆႉၶႃႈၼေႃႈ။ ၸွင်ႇယၢမ်ႈငိၼ်းဝႃႈ လူၵ်ႉဢႃးပေႇၼႆႉၶႃႈၼေႃႈ၊ ၵႂႃႇႁဵတ်းပၼ်ပိူၼ်ႈလၢႆလၢႆၼႆႉၶႃႈၼေႃႈ။ မိူဝ်ႈႁဝ်းယူႇမိူင်းႁဝ်းၼႆႉၶႃႈၼေႃႈ ဝူၼ်ႉပွင်ႇဝႃႈၸိူင်ႉၼၼ်ၼႆႉၶႃႈၼေႃႈ။ ဢဝ် ပေႃးၵႂႃႇႁဵတ်းလူၵ်ႉဢႃးပေႇၼႆႉၶႃႈၼေႃႈ ၵႂႃႇၸွႆႈပၼ်ပိူၼ်ႈလၢႆလၢႆ ၵူႈဝၼ်းၵူႈဝၼ်း ၵိၼ်ၶဝ်ႈတူဝ်ၸဝ်ႈၵဝ်ႇ ႁႂ်ႈၵႂႃႇႁဵတ်းပၼ်ပိူၼ်ႈ ႁႂ်ႈတေႁိုဝ် ဢွင်ႇမၢၼ်လႆႈ မၢၵ်ႈမီးလီပဵၼ်လႆႈၼႆႉၶႃႈၼေႃႈ။ မီးၵႂၢမ်းထၢမ်ၼႂ်းၸႂ်တူဝ်ၸဝ်ႈၵဝ်ႇမႃးၼႆႉၶႃႈၼေႃႈ။ ဢေႃႈၶႃႈ ပေႃးယႂ်ႇမႃးထိုင်ဝၼ်းမိူဝ်ႈၼႆႉ ၸွင်ႇတေပွင်ႇၸႂ်ဝႃႈ ၵၢၼ်ၸွႆႈၵူၼ်းတင်းၼမ်သေ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ်ၼႆၶႃႈၼေႃႈ။ ၶႂ်ႈမၢႆၵႂၢမ်းဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇ လွင်ႈၵႃႉလွင်ႈၶၢႆၼႆၶႃႈၼေႃႈ။ မိူၼ်ၸိူင်ႉႁဝ်းယူႇၼႂ်းဝၢၼ်ႈၼႆႉၼႆၶႃႈ၊ သမ်ႉဝႃႈဝၢၼ်ႈၼႆႉ ၸွၵ်းၼႃႇဢလႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢမ်ႇမီးၶဝ်ႈၵိၼ်တၢင်းၵိၼ်တၢင်းယမ်ႉၼႆၶႃႈ၊ ဢမ်ႇမီးၽႂ်မိူဝ်းၶၢႆပၼ် ၽၵ်းၽၵ်းယိူဝ်ႈယိူဝ်ႈၼႆၶႃႈၼေႃႈ။ မိူၼ်ၸိူင်ႉ ၵၢတ်ႇဢွၼ်ႇၼႆၶႃႈၼေႃႈ၊ သႄးတႄႇၼႆၶႃႈၼေႃႈ၊ မိူင်းမၢၼ်ႈပိူၼ်ႈတေႁွင်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈဢဝ်ၽၵ်းယိူဝ်ႈၼၢင်းၶဵဝ် ၼႂ်းမဵဝ်းၼႂ်းဝဵင်း တေႃႉမႃးၶၢႆပၼ်ၵူၼ်းဝၢၼ်ႈၼွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ လႆႈငိုၼ်းၵႂႃႇၼၼ်ႉၼႆၶႃႈၼေႃႈ။ ၵေႃႈလႆႈဝႃႈ ၸွႆႈၵူၼ်းတင်းၼမ်ၼႆၶႃႈၼေႃႈ၊ ၸွႆႈၵူၼ်းတၢင်ႇၵေႃႉ တီႈဢၼ်ပိူၼ်ႈ ဢမ်ႇၸၢင်ႈၵႂႃႇၵၢတ်ႇၼႆၶႃႈၼေႃႈ၊ လူဝ်ႇႁဵတ်းၵၢၼ်ၼႆၶႃႈၼေႃႈ။ ယဝ်ႉၵေႃႈ တႃႇတေၵႂႃႇၵၢတ်ႇၼိုင်ႈပွၵ်ႈၼၼ်ႉ ၸႂ်ႉငိုၼ်းၼမ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပိူၼ်ႈမႃးၶၢႆထိုင်ႁိူၼ်းၼႆ ႁဝ်းၵေႃႈသိုဝ်ႉလႆႈၼႆၶႃႈ၊ ဝၢၼ်ႈၼွၵ်ႈၼႃးပၢင်ႇဢွၼ်ႇၵေႃႈ မိူၼ်ၸိူင်ႉၼၼ်သေ ပေႃးဝႃႈႁဝ်းပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇၼင်ႇၵၼ်ၼႆၶႃႈၼေႃႈ။ ႁဝ်းၵေႃႈၶဝ်ႈၵႂႃႇၼႂ်းဝဵင်းသေၼႆၶႃႈၼေႃႈ၊ ဢဝ်သင်ၵႄႇမႃး ဢဝ်ၵႃးမႃး ၵႂႃႇတေႃႉၶူဝ်းၵုၼ်ႇတၢင်းၶၢႆ ၽၵ်းယိူဝ်ႈၼၢင်းၶဵဝ် ၵုၼ်ႇႁႅင်ႈၼႆၶႃႈၼေႃႈ၊ ပႃႁႅင်ႈပႃၼဝ်ႈ ဢမ်ႇဝႃႈသင်သိင်ႇၼႆၶႃႈၼေႃႈ၊ ဢဝ်မႃးၶၢႆၼႂ်းမူႇဝၢၼ်ႈၼွၵ်ႈၼႆ ၵူၼ်းဝၢၼ်ႈၼွၵ်ႈၼၼ်ႉၵေႃႈ တေလႆႈမီးတီႈသိုဝ်ႉၵိၼ် ယဝ်ႉၵေႃႈ တီႈဢၼ်ၸၢင်ႈၵႂႃႇသိုဝ်ႉလႆႈၼၼ်ႉၵေႃႈ လႆႈသိုဝ်ႉလႆႈငၢႆႈငၢႆႈ။ ၸိူင်ႉၼၼ်ၵေႃႈ မိူၼ်ၸိူင်ႉဝႃႈ ႁဝ်းၵႂႃႇၸွႆႈပိူၼ်ႈၼႆၶႃႈၼေႃႈ၊ ဢဝ်ၶူဝ်းၶွင်တီႈဢၼ်ပိူၼ်ႈလူဝ်ႇၼၼ်ႉ ၵႂႃႇပၼ်ပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈလႆႈငိုၼ်းတီႈပိူၼ်ႈမႃးၼႆၶႃႈၼေႃႈ၊ ၼမ်ႉယၢတ်ႇၼမ်ႉတွၼ်းတီႈႁဝ်းလႆႈၶၢႆၵႂႃႇၼၼ်ႉၼႆၶႃႈၼေႃႈ။ သိုဝ်ႉမႃး 5 ၶၼ် ၵႂႃႇၶၢႆ 55 ၼႆၵေႃႈ တေလႆႈ ၼမ်ႉယၢတ်ႇၼမ်ႉတွၼ်းမၼ်းမႃးတီႈၼၼ်ႈၼႆၶႃႈၼေႃႈ။ ယဝ်ႉၵေႃႈ လႆႈဝႃႈၸွႆႈၵူၼ်းတၢင်ႇၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ၊ မီးလၢႆဢၼ်လၢႆမဵဝ်း ပုင်ႇတႅၵ်ႈမၼ်းၼမ်ၼႃႇၼႆၶႃႈၼေႃႈ၊ ပူၼ်ႉလႆႈလၢတ်ႈၼႆ တေဢမ်ႇမူတ်းလႆႈၼႆၶႃႈၼေႃႈ။ ဝူၼ်ႉဝႃႈတေပွင်ႇၸႂ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈၶႂ်ႈလႆႈၵႃး တေၵႂႃႇသိုဝ်ႉၵႃးမဵဝ်းႁိုဝ်လီၼႆ ၸိူင်ႉၼၼ်ၵေႃႈ ပေႃးႁဝ်းၶႃႈႁူႉၸၵ်း တီႈပိူၼ်ႈၶၢႆၵႃး ႁဝ်းၶႃႈပဵၼ်ၼၢႆးၼႃႈ ၵူၼ်းၶၢႆလူတ်ႉၵႃးၼႆၵေႃႈ ႁဝ်းၶႃႈၵေႃႈပႃးပိူၼ်ႈၵႂႃႇၼႆၶႃႈၼေႃႈ၊ ၵေႃႈလႆႈဝႃႈၸွႆႈပိူၼ်ႈၼႆၶႃႈၼေႃႈ၊ ပႃးပိူၼ်ႈၵႂႃႇသိုဝ်ႉၼႆၶႃႈၼေႃႈ။ ပေႃးႁဝ်းၵႂႃႇသိုဝ်ႉၼႆ ပေႃးပိူၼ်ႈပၼ်ၵႃႈၶွမ်ႇမိသျိၼ်ႇၼႆၶႃႈၼေႃႈ၊ တီႈဢၼ်ႁဝ်းၶႃႈပႃးပိူၼ်ႈၵႂႃႇႁႃလုၵ်ႈၵႃႉပၼ်ပိူၼ်ႈၼၼ်ႉၼႆၶႃႈၼေႃႈ၊ ပိူၼ်ႈၵေႃႈတေမႅင်ႇႁဝ်းၼႆၶႃႈၼေႃႈ။ ၵေႃႈလႆႈဝႃႈ ဢၼ်ၼၼ်ႉၵေႃႈပဵၼ်ၼၢႆးၼႃႈၼႆၶႃႈၼေႃႈ၊ ဢၼ်ၼၼ်ႉၵေႃႈတေလႆႈငိုၼ်းမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈၸွႆႈ ဢူၺ်းၵေႃႉဢူၺ်းသေႇႁဝ်းၵႂႃႇၸွႆႈႁႃပၼ်လူတ်ႉၵႃးၼၼ်ႉၵေႃႈ လႆႈဝႃႈၸွႆႈၶဝ်၊ ယဝ်ႉၵေႃႈပိူၼ်ႈၵေႃႈပၼ်ငိုၼ်းႁဝ်းမႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈလႆႈဝႃႈ ၸွႆႈတင်းတၢင်ႇ ၵူၼ်းတၢင်ႇၵေႃႉသေ ႁဝ်းၶႃႈ လႆႈၼမ်ႉယၢတ်ႇၼမ်ႉတွၼ်း လႆႈဢွင်ႇမၢၼ် ယွၼ်ႉပိူဝ်ႈမၼ်းၼႆၶႃႈၼေႃႈ။ ဢမ်ႇဝႃႈ တီႈလိၼ်ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ၊ ႁဝ်းႁၼ်မႃးတီႈၼႆႈ ပိူၼ်ႈၶၢႆထုၵ်ႇ ႁဝ်းၵေႃႈမႃးလၢတ်ႈၼႄၵူၼ်းဢၼ်ၶႂ်ႈလႆႈတီႈလိၼ်ၼၼ်ႉၼႆၶႃႈၼေႃႈ။ ၵေႃႈ ႁဵတ်းၸိူင်ႉၼၼ်သေ ပဵၼ်ၵူၼ်းသိုပ်ႇၵၢင်မၼ်းၵူၺ်းၵေႃႈ တေလႆႈဢွင်ႇမၢၼ်ၼႆၶႃႈၼေႃႈ။ ဢမ်ႇဝႃႈသင်ၼႆၶႃႈၼေႃႈ၊ ပိူၼ်ႈၶႂ်ႈလႆႈသင်ၵေႃႈ ႁဝ်းႁႃပၼ်ဢၼ်ၼၼ်ႉၼႆၶႃႈၼေႃႈ၊ ႁဝ်းတိုၼ်းတေလႆႈၼမ်ႉတွၼ်းၼႂ်းၵၢင်မၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ မီးၶေႃႈၵႂၢမ်းမႃးၽၢၵ်ႇထိုင်ၼႆၶႃႈၼေႃႈ၊ ၵေႃႈပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ မႃးထႅင်ႈၵမ်းၼိုင်ႈၼႆၶႃႈၼေႃႈ။ You help other, you help yourself ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽႃႇသႃႇထႆးၼႆၶႃႈၼေႃႈ။ คุณช่วยคนอื่น ၼႆၶႃႈၼေႃႈ၊ ก็คุณช่วยตัวเอง ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၸွႆႈၵူၼ်းတၢင်ႇၵေႃႉၵေႃႈ เท่ากับ ႁဝ်းၸွႆႈတူဝ်ႁဝ်းႁင်းၵူၺ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သူများအကျိုးဆောင် ကိုယ်အကျိုးအောင် ၼႆၶႃႈၼေႃႈ။ ၶႃႈ ၸွႆႈၵူၼ်းတင်းၼမ်သေၼႆၶႃႈၼေႃႈ၊ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ်ၼႆၶႃႈၼေႃႈ။ ဢေႃႈၶႃႈ ၽၢၵ်ႇထိုင် ၵႂၢမ်းဢွၼ်ႇဢၼ်ၼႆႉၼႆၶႃႈၼေႃႈ၊ ပၼ်ပီႈၼွင်ႉၶဝ်ၼႆၶႃႈၼေႃႈ၊ ဢူၺ်းၵေႃႉဢူၺ်းသေႇၶဝ် တီႈၶဝ်ႈမႃးတူၺ်းၼႆၶႃႈၼေႃႈ။ ၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ၊ တီႈၶဝ်ႈမႃးတူၺ်းၼႆၶႃႈၼေႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။